ႁဝ်းသိုဝ်ႉပၼ်ၵေႃႉမဵဝ်းမဵဝ်း ဢမ်ႇလီႁႃႉ၊ ၶဝ်သင်ႇၼိုင်ႈၵေႃႉၼိုင်ႈမဵဝ်းလူး၊ ၽႂ်တေသိုဝ်ႉပၼ်သင်ၵေႃႈ လိူၵ်ႈဢဝ်လႄႈ။ ၸၢႆးၶမ်းမိူင်း ၼႅတ်ႈတွပ်ႇၵမ်းလဵဝ်။ ၵဝ်တေလိူၵ်ႈသိုဝ်ႉပၼ် ဢၼ်ႁွမ်ႁွမ်သင်ၼၼ်ႉဢိူဝ်ႈၵဝ်။ ၸၢႆးႁၢၼ်ၶိူဝ်းၵေႃႈ ၼႅတ်ႈဝႃႈ မႂ်းသမ်ႉႁူႉယူႇႁႃႉ ၶမ်းမိူင်း ဝႃႈဢၼ်လႂ်ပဵၼ်ႁင်းႁွမ်ႁွမ်။ ဢိူဝ်ႈ လၢမ်းတူၺ်းဢဝ်ၼၼ်ႉၼႃႇ၊ ႁဵတ်းၸိူင်ႉႁိုဝ်ၵေႃႈ ႁွမ်ႁွမ်ၼႆႉ ပဵၼ်ၵူၼ်းႁၢင်ႈလီလႄႈ မၼ်းတေသိုဝ်ႉမွၵ်ႇၵူၺ်း ၵဝ်ဝႃႈတႄႉ။ ၸၢႆးႁၢၼ်ၶိူဝ်း ၼႅတ်ႈသိုပ်ႇဝႃႈ ပေႃးၼၼ် ၵဝ်တေလိူၵ်ႈၶေႃႈသွင်။ ၵူၼ်းႁၢင်ႈလီၼႆႉ ၵႆႉသူင်ႇတႅမ်ႈတီႈမၢႆတွင်းဢိူဝ်ႈ၊ ၵဝ်တေဢဝ်ပပ်ႉမၢႆတွင်း။ ၸၢႆးႁၢၼ်ၶိူဝ်း ဝႃႈၼင်ႇၼၼ်ယဝ်ႉသေ ပိၼ်ႇမႃးၸူးၸၢႆးသႅင်ႁိူင်း။ မႂ်းတႄႉ ၵႂႃႇသိုဝ်ႉပၼ်ၸွင်ႈတႃႇပဝ်ႇပဝ်ႇလႄႈၼႃႈ သႅင်ႁိူင်း။ ယၢမ်းၼၼ်ႉ ၸၢႆးသႅင်ႁိူင်း သမ်ႉၶိုၼ်းလၢတ်ႈလဵၼ်ႈၸူးၶႃ။ ၵဝ်တႄႉ ဢဝ်ၶိူဝ်ဝႃႈၵူၺ်းၼႃႇ၊ ပၼ်ၶိူဝ်လိူၵ်ႈဢွၼ်တၢင်း။ သင်ဝႃႈၸွင်ႈၼႆႉ ဢမ်ႇၸႂ်ႈတႃႇပဝ်ႇပဝ်ႇ သမ်ႉပဵၼ်တႃႇႁွမ်ႁွမ်ၼႆလူး ၶိူဝ်တေဝႃႈႁင်။ ၵမ်းၼၼ်ႉ ၸၢႆးႁၢၼ်ၶိူဝ်းၵေႃႈ ယၢႆႈႁူဝ်မၼ်းသေ ဢိူဝ်ႈ လႆႈဝႃႈ သၸ်ႉၸႃႇပၢၼ်ဢွၼ်ၶိူဝ်မီးတီႈၵၼ်ၼၼ်ႉၼႃႇ။ ၵူၺ်းၵႃႈ ၵဝ်တႄႉ ဢမ်ႇပေႃးထၢင်ႇ မႂ်းၶႂ်ႈႁူႉၵေႃႈ ဝႃႈၸွင်ႈၼႆႉ တေပဵၼ်တႃႇႁွမ်ႁွမ်။ ဢွၼ်ၵၼ်လၢတ်ႈႁုၼ်ႉႁုၼ်ႉၶူဝ်ၶူဝ်သေ ပႆၵႂႃႇၸွမ်းတၢင်း ၼႂ်းဝဵင်းလွႆလႅမ်ၼၼ်ႉယူႇ။ တီႈတႄႉမၼ်း ၼႂ်းၵၢင်ၸႂ်ဢွၼ်ႇၸၢႆးသႅင်ႁိူင်းၵေႃႈ လၵ်းလွမ်ဝူၼ်ႉဝႆႉဝႃႈ ႁႂ်ႈလႆႈသိုဝ်ႉမႅၼ်ႈ ဢၼ်ႁွမ်ႁွမ်သင်ၼၼ်ႉသေၵမ်းၼႆယူႇ။ ၸၢႆးသႅင်ႁိူင်းၶဝ်သၢမ်ၵေႃႉၵေႃႈ လိူဝ်သေသိုဝ်ႉၶူဝ်းၶွင်တူဝ်ၸဝ်ႈၵဝ်ႇလူဝ်ႇယဝ်ႉၼၼ်ႉ ၶဝ်ဢွၼ်ၵၼ်ၽႄတၢင်းၵၼ်သေ ၵႂႃႇႁႃသိုဝ်ႉၶူဝ်းၶွင် ဢၼ်ၼၢင်းယိင်းၶဝ်သင်ႇမႃးၼၼ်ႉယူႇ။ ဢမ်ႇပေႃးႁိုင် ၶဝ်သိုဝ်ႉလႆႈမႃး ႁင်းၽႂ်ႁင်းမၼ်းသေ ပွၵ်ႈမႃးထိုင်တီႈဢွင်ႈသဝ်းၶိုၼ်းယူႇ။ ပဝ်ႇပဝ်ႇၶဝ်ၵေႃႈ ၽိူဝ်ႇဝႃႈလႆႈႁၼ်ၸုမ်းၸၢႆးႁၢၼ်ၶိူဝ်းၶဝ် ၶဝ်ႈဝၢင်းႁိူၼ်းမႃးၼႆ ဢွၼ်ၵၼ်ဢွၵ်ႇပႂ်ႉႁပ်ႉဢဝ်ၶူဝ်းၶွင်ၶဝ်။ ၸၢႆးႁၢၼ်ၶိူဝ်း ယိပ်းတင်းပပ်ႉမၢႆတွင်းဢွၼ်ႇသေ ၶဝ်ႈမႃးဢွၼ်တၢင်း။ ၽၢႆႇလင်ၼၼ်ႉသမ်ႉ ၸၢႆးၶမ်းမိူင်း ယိပ်းၵွၵ်းမွၵ်ႇဢွၼ်ႇသေ ၶဝ်ႈမႃး။ ၽၢႆႇလင်သုတ်းပိူၼ်ႈတႄႉ ပဵၼ်ၸၢႆးသႅင်ႁိူင်း ၵေႃႉယိပ်းၸွင်ႈဢွၼ်ႇၼၼ်ႉယဝ်ႉ။ ၸၢႆးႁၢၼ်ၶိူဝ်းၼႆႉ ဝႆႉၼႃႈယုမ်ႉတႃၵီႈဢွၼ်ႇသေ တၵ်ႉမႃးၵမ်းလဵဝ်။ ပပ်ႉမၢႆတွင်းၼႆႉ ၸွင်ႇၸႂ်ႈႁင်းႁွမ်ႁွမ်သင်သိုဝ်ႉႁိုဝ်၊ ၸွင်ႇမႅၼ်ႈၸႂ်ယူႇႁႃႉ၊ ႁဝ်းလိူၵ်ႈမႃးဢၼ်ႁၢင်ႈလီသေပိူၼ်ႈဢိူဝ်ႈၼႄႈ။ ၼၼ်ႉဢမ်ႇၸႂ်ႈႁွမ်ႁွမ်သင်ၵူၺ်း ၸၢႆးႁၢၼ်ၶိူဝ်း ပဵၼ်မူဝ်မူဝ်သင်ဢိူဝ်ႈ၊ ပဝ်ႇပဝ်ႇလၢတ်ႈပၼ်မၼ်း။ ၸၢႆးႁၢၼ်ၶိူဝ်း ၼႃႈငၢႆႈၵႂႃႇဢိတ်းၼိုင်ႈသေ ဢဝ်ပပ်ႉဢၼ်ၼၼ်ႉ ယိုၼ်ႈပၼ်မူဝ်မူဝ်ယဝ်ႉသေ ၸွင်ႇထုၵ်ႇမႅၼ်ႈၸႂ်ၼႄႇမူဝ် သီၼႆႉ။ ဢေႃႈ ထုၵ်ႇၸႂ်ယူႇ ၵူၺ်းၵႃႈ သီမၼ်းထဝ်ႈဢိတ်းၼိုင်ႈဢိူဝ်ႈၼေႃႈ၊ ၵူၺ်းၼႃႇ ဢမ်ႇပဵၼ်သင်ၼႃႇ ၸူမ်းယဝ်ႉ ႁၢၼ်ၶိူဝ်း။ မူဝ်မူဝ် တင်းႁပ်ႉဢဝ်ပပ်ႉလိၵ်ႈၼၼ်ႉသေ ၽိုၼ်ႉၵႂႃႇၽိုၼ်ႉမႃးတူၺ်းယူႇ။ ၵၢင်ၸႂ်ၸၢႆးႁၢၼ်ၶိူဝ်းတႄႉ လိူဝ်သေဢမ်ႇသိုဝ်ႉမႅၼ်ႈဢၼ်ႁွမ်ႁွမ်သင်သိုဝ်ႉၼၼ်ႉၵူၺ်းဢမ်ႇၵႃး သမ်ႉပႆႇမႃးၺႃးမူဝ်မူဝ်ဝႃႈ သီမၼ်းထဝ်ႈပူၼ်ႉၼႆလႄႈ ဝူၼ်ႉၶႆႈၶူဝ်ၶႂ်ႈၸႂ်လမ်ယူႇ။ ၵမ်းၼၼ်ႉ ၸၢႆးၶမ်းမိူင်းသမ်ႉ ၼႅတ်ႈၸူမ်းသိူဝ်းဢွၼ်ႇသေ ဢဝ်ၵွၵ်းမွၵ်ႇမၼ်းယိုၼ်ႈမႃး။ ပေႃးၼၼ် ၵွၵ်းမွၵ်ႇၼႆႉလူး ၸွင်ႇၸႂ်ႈဢၼ်ႁွမ်ႁွမ်သင်ယူႇႁႃႉ၊ ၸွင်ႇႁၢင်ႈလီၼႄႇ။ ပဝ်ႇပဝ်ႇ ၼႅတ်ႈဢွၵ်ႇမႃးတၢင်းၼႃႈသေ ၼႆႉပဵၼ်တႃႇပဝ်ႇပဝ်ႇဢေႃႈ ပီႈၶမ်းမိူင်း။ ၸၢႆးႁၢၼ်ၶိူဝ်းၵေႃႈ လႆႈႁၼ်ပိူင်ပဵၼ်ၸၢႆးၶမ်းမိူင်းၼၼ်ႉ မိူၼ်မၼ်းမိူဝ်ႈၵႆႈလီလီလႄႈ တူမ်းသူပ်းတူမ်းပၢၵ်ႇမၼ်းၸၢႆးသေ ၵၼ်ႈၶူဝ်ယူႇၶိုၵ်ႉၶိုၵ်ႉ။ ပဝ်ႇပဝ်ႇသမ်ႉ ႁပ်ႉဢဝ်ၵွၵ်းမွၵ်ႇၼၼ်ႉသေ သိုပ်ႇလၢတ်ႈထႅင်ႈ။ မွၵ်ႇမၼ်းတႄႉ ႁၢင်ႈလီယူႇ ၵူၺ်းၵႃႈ ဝႂ်မၼ်းၼမ်ၼႃႇၼေႃႈ။ ဢမ်ႇပဵၼ်သင်ၼင်ႇၵဝ်ႇ သိုဝ်ႉမႃးပၼ်ၵေႃႈ ၸူမ်းယဝ်ႉဝႃႈ ပီႈၶမ်းမိူင်း။ ၸၢႆးႁၢၼ်ၶိူဝ်းလႄႈ ၸၢႆးၶမ်းမိူင်းၵေႃႈ ၼႅတ်ႈဝၢႆႇၼႃႈၶႃမႃး ယၵ်ႉတူၺ်းၸၢႆးသႅင်ႁိူင်း ဢၼ်ယိပ်းဝႆႉၸွင်ႈသေ ၸုၵ်းယူႇၽၢႆႇလင်ၶႃၼၼ်ႉၵမ်းလဵဝ်။ ၸၢႆးသႅင်ႁိူင်း လႆႈႁၼ်ၶႃသွင်ၵေႃႉ လိတ်းႁူလိတ်းတႃတေႃႇမၼ်း မၼ်းၵေႃႈ ၼႅတ်ႈလေႃႈပႆမႃး သွင်သၢမ်ယၢင်ႈသေ ၸွင်ႈၼႆႉလူး ပဵၼ်ၽႂ်သင်ႇသိုဝ်ႉလႃႇ ပဝ်ႇပဝ်ႇ။ ပဝ်ႇပဝ်ႇၵေႃႈ ယုမ်ႉႁၢင်ႈလီ ပွႆႇၶဵဝ်ႈဢွၼ်ႇသေ ၸဝ်ႈၸၢႆးႁဝ်းၼႆႉတႄႉ မေႃလိူၵ်ႈတႄႉယဝ်ႉ မေႃႁူႉၸႂ်ပိူၼ်ႈၼႃႇ၊ ၼၼ်ႉပဵၼ်ၸွင်ႈႁွမ်ႁွမ်သင်သိုဝ်ႉဢေႃႈ။ မၼ်းလၢတ်ႈၼင်ႇၼၼ်ယဝ်ႉ ပဝ်ႇပဝ်ႇ ၼႅတ်ႈႁပ်ႉဢဝ်ၸွင်ႈၼႂ်းမိုဝ်းၸၢႆးသႅင်ႁိူင်းသေ ၵႂႃႇသႂ်ႇပၼ်ၼႂ်းမိုဝ်းႁွမ်ႁွမ်။ မၼ်းသမ်ႉပၢႆထၢမ်တၢင်ၸၢႆးသႅင်ႁိူင်းဝႃႈ ၸွင်ႇသူမႅၼ်ႈၸႂ်ၼႄႇ ႁွမ်ႁွမ်။ ႁွမ်ႁွမ် တင်းဢၢႆတင်းဢၢၼ်းၼႃႇသေ ငေႃးႁူဝ်ၵမ်းၼိုင်ႈယဝ်ႉ တွပ်ႇၵႂႃႇယူႇ။ မႅၼ်ႈၸႂ်ဢိူဝ်ႈ ႁၢင်ႈလီတႄႉယဝ်ႉဝႃႈ ႁဝ်းၵေႃႈတိုၼ်းသူင်သီသွမ်ႇလေႃးသီၶၢဝ်ယူႇၸိူင်ႉၼႆၼႃႇ။ ယွၼ်ႉဝႃႈ ၸွင်ႈဢၼ်ၸၢႆးသႅင်ႁိူင်းလိူၵ်ႈသိုဝ်ႉမႃးၼၼ်ႉ ပိုၼ်ႉၽႃႈၸွင်ႈၼႆႉ ပဵၼ်သီသွမ်ႇဢွၼ်ႇသေ သမ်ႉမီးသီၶၢဝ်ပဵၼ်မဵတ်ႉပဵၼ်မဵတ်ႉဝႆႉ။ ၸွင်ႈၼၼ်ႉပဵၼ်သီႁိူဝ်ႈလၢႆးၶၢဝ်ၼၼ်ႉၼႃႇ။ ႁွမ်ႁွမ်ၵေႃႈ ႁႅၼ်ၼႃႈမႃးၸူးၸၢႆးသႅင်ႁိူင်းသေ ႁွမ်ႁွမ် ယိၼ်းၸူမ်းၶွပ်ႈၸႂ်တႄႉယဝ်ႉၶႃႈ။ ဝၢႆးသၢႆၵႂၢမ်းႁွမ်ႁွမ်သုတ်းၵႂႃႇၼၼ်ႉ ၸၢႆးသႅင်ႁိူင်းၵေႃႈ ဢမ်ႇၵိုင်ႉၵၢင်ႉတွပ်ႇသင်လႆႈလႄႈ ဢဝ်ပၢင်ဢုပ်ႇဢူဝ်းၶဝ် တဵတ်ႇယဵၼ်ၵႂႃႇၵမ်းၼိုင်ႈ။ ၵမ်းၼၼ်ႉ ပဝ်ႇပဝ်ႇ ၸင်ႇဝူၼ်ႉၸိမ်လၢတ်ႈမႃး ယွၼ်ႉသင်လႄႈ ၸဝ်ႈၸၢႆးပေႉမႃးလၢမ်းလႆႈၸႂ်ႁွမ်ႁွမ်ၵေႃႈ ဢမ်ႇႁူႉၼေႃႈ၊ သိုဝ်ႉမႃးပၼ်ၵေႃႈ မႅၼ်ႈၸႂ်ၸဝ်ႈပိူၼ်ႈၵမ်းလဵဝ်ဢေႈ။ ဢမ်ႇၸႂ်ႈဝႃႈ ႁဝ်းမေႃလၢမ်းလေႃႇ ပဝ်ႇပဝ်ႇ၊ ႁဝ်းၵျိူၵ်ႈၸိူင်ႉႁိုဝ်ၵေႃႈ ႁဝ်းလိူၵ်ႈမႃးၸိူင်ႉၼၼ်ၵူၺ်းဢိူဝ်ႈၼၼ်ႉ။ ဢူဝ်း ပေႃးၼၼ် ၵၢင်ၸႂ်ပီႈသႅင်ႁိူင်းလႄႈ တင်းႁွမ်ႁွမ်ၼႆႉ မိူၼ်ၵၼ်လေႃႇၼေႃႈ ပဝ်ႇပဝ်ႇ၊ ၸွင်ႇသူဝႃႈၼၼ်ၼႄႇ။ ပဝ်ႇပဝ်ႇၵေႃႈ တင်းလႆႈၸႂ်တင်းၶူဝ်သေ တူပ်းမိုဝ်းၸွမ်းမူဝ်မူဝ်ယူႇ။ ၸႂ်ႈဢိူဝ်ႈ ၸႂ်ႈဢိူဝ်ႈ ႁဝ်းၵေႃႈဝႃႈၼၼ်ယဝ်ႉ။ ၵမ်းၼၼ်ႉ ၸၢႆးႁၢၼ်ၶိူဝ်း တင်းၸၢႆးၶမ်းမိူင်းသမ်ႉ ဢမ်ႇပေႃးလႅပ်ႈၶႂ်ႈႁၢၼ်ႉၸႂ်သေ ဢိူဝ်ႈ လီယဝ်ႉဝႃႈ၊ တေဢဝ်ၼႆႉၵႂႃႇ ပေႃးယိင်းၶဝ်လူဝ်ႇသင်ၵေႃႈ ၶႂ်ႈလႆႈသင်ၵေႃႈ ၽၢၵ်ႇသိုဝ်ႉတီႈၸၢႆးသႅင်ႁိူင်းလႄႈၼႃႈ၊ မၼ်းၼႆႉ မၼ်းမေႃလၢမ်းၸႂ်ပိူၼ်ႈ ႁူႉၸႂ်ပိူၼ်ႈဢိူဝ်ႈ။ ႁႃးတေၵႂႃႇၵွၼ်ႇ ႁႃးတေဢမ်ႇပေႃးလၢမ်းၸႂ်ပိူၼ်ႈလႆႈ။ ၶႃလၢတ်ႈၼင်ႇၼႆသေ ၵွတ်ႇၶေႃးပႆၵႂႃႇၸူးတီႈဢွင်ႈၼွၼ်းၵူၼ်းၸၢႆးၼၼ်ႉၵမ်းလဵဝ်ယူႇ။ ၸၢႆးသႅင်ႁိူင်းၵေႃႈ ၵႃႈလႆႈၸွမ်းၽၢႆႇလင်ၶႃၵႂႃႇ။ မူဝ်မူဝ်ၶႃပဝ်ႇပဝ်ႇၵေႃႈ ဝၢႆႇၼႃႈၸူးႁွမ်ႁွမ်သေ ႁွမ်ႁွမ်ႁဝ်းၼႆႉ ႁဵတ်းသင်လႄႈ ပေႉၸဵဝ်းမီးၵူၼ်းႁူႉၸႂ်ၼေႃႈ။ သူသွင်ၵေႃႉၼႆႉ မိူဝ်ႈလႂ်မိူဝ်ႈလႂ်ၵေႃႈ မႃးၵွႆႁၢင်လူပ်းလင်တီႈႁဝ်းတႃႇသေႇယဝ်ႉ ၶၢၼ်ႉႁၼ်ၼႃႇ။ မၼ်းၼၢင်းလၢတ်ႈၼင်ႇၼႆယဝ်ႉ ၵႂႃႇတီႈၵူႇၼွၼ်းမၼ်းၼၢင်းၵမ်းလဵဝ်။ ၽၢႆႇလင်မၼ်းၼၢင်းၼၼ်ႉ ၵိုတ်းဝႆႉသဵင်ႁုၼ်ႉၶူဝ် ယွၵ်ႇယဝ်ႉႁူၼ်ႈပၼ်ႇၵႂႃႇသဵင်ႈ။